မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈယူႇထုပ်ႉ သီလိူၼ်မူၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 9 လိူၼ်ၾႅပ်ႇဝႃႇရီႇ ပီ 2022 ၼႂ်းတၢၼ်ႈၵၢၼ်ၶၢဝ်ႇငၢဝ်း ၶိုၵ်ႉတွၼ်းတူဝ်ႈမိူင်းႁဝ်းၶႃႈ ဝၼ်းမိူဝ်ႈၼႆႉ ၶႃႈတေဢဝ်တင်းၶၢဝ်ႇငၢဝ်း ငၢဝ်းလၢႆးၼွၵ်ႈမိူင်း ၼႂ်းမိူင်း လၢႆလၢႆႁူဝ်ၶေႃႈၶၢဝ်ႇသေ တေမႃးသိုပ်ႇလဝ်ႈၼႄပၼ် ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ ဢေႃႈၶႃႈ ဢွၼ်တၢင်းသုတ်းၼႆႉတႄႉၵေႃႈ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်း ၶၢဝ်ႇငၢဝ်း ရတ်ႉသျႃးလႄႈ ၾရၢင်ႇသဵတ်ႈ ဢုပ်ႇဢူဝ်းၵၼ် တႃႇႁႃတၢင်းဢွၵ်ႇ လွင်ႈငၢဝ်းလၢႆးယူႇၶရဵၼ်းၽွင်း ဢမေႇရိၵၢၼ်ႇလႄႈ ၵျႃႇမၼီႇ ႁူပ်ႉထူပ်းၵၼ်။ မိူဝ်ႈဝၼ်းထီႉ 7 လိူၼ်ၾႅပ်ႇဝႃႇရီႇ ပီ 2022 လိူၼ် 3 မႂ်ႇ 7 ၶမ်ႈ ပီတႆး 2116 ၼီႈ ၸွမ်ၸိုင်ႈရတ်ႉသျႃး ဝလႃႇတီႇမီႇယႃႇ ပူႇတိၼ်ႇ လႄႈ ၸွမ်ၸိုင်ႈၾရၢင်ႇသဵတ်ႈ ဢီႇမႃႇၼူႇဢႄႇလ် မႃႇၶရွၼ်ႇ လႆႈႁူပ်ႉထူပ်းဢုပ်ႇဢူဝ်းၵၼ် တႃႇႁႃတၢင်းဢွၵ်ႇ လွင်ႈငၢဝ်းလၢႆးယူႇၶရဵၼ်း တီႈဝဵင်းလူင်မွတ်ႉသၵူဝ်ႇ မိူင်းရတ်ႉသျႃးၼႆႉယဝ်ႉ။ ၼႂ်းပၢင်ၵုမ်ၼၼ်ႉ ၸွမ်ၸိုင်ႈမႃႇၶရွၼ်ႇ လၢတ်ႈဝႃႈ လွင်ႈလႆႈဢုပ်ႇဢူဝ်းၵၼ်ပွၵ်ႈၼႆႉ ပဵၼ်တႃႇပိုတ်ႇသဵၼ်ႈတၢင်း ဢၼ်ႁဝ်းထုၵ်ႇလီၵႂႃႇၵေႃႈဝႃႈလႆႈယဝ်ႉ။ ၶႂ်ႈဝႃႈပဵၼ်တႃႇလုတ်းယွမ်းလွင်ႈသုၵ်ႉယုင်ႈ တႃႇငိူင်ႉဝႄႈပၢင်တိုၵ်းလႄႈ သၢင်ႈပၼ်ငၢဝ်းလၢႆး ႁႂ်ႈမီးလွင်ႈယုမ်ႇယမ်ၼိူဝ် လွင်ႈၵတ်းယဵၼ်ၼိမ်သဝ်းယဝ်ႉ မီးလွင်ႈၸႅင်ႈလႅင်းၵၼ်ၵူႈၽၢႆႇၽၢႆႇ ဝႃႈၼႆ။ ၸိူင်ႉႁိုဝ်ၵေႃႈလီ ၽူႈတၢင်လၢတ်ႈလူင်ပွင်ၸိုင်ႈရတ်ႉသျႃးၵေႃႈဝႃႈ ငၢဝ်းလၢႆးဢၼ်ပဵၼ်မႃးယူႇၼႆႉ ဢမ်ႇႁၼ်လႆႈၸႅင်ႈလႅင်းဝႃႈ တေမီးလွင်ႈၶိုပ်ႈၼႃႈမႃး ယွၼ်ႉပၢင်ၵုမ်ပွၵ်ႈလဵဝ်ၵူၺ်းလႄႈ ယင်းဢမ်ႇမီးလွင်ႈတၢင်းသင် ဢၼ်မႂ်ႇမႂ်ႇတိူဝ်းၶိုၼ်ႈမႃးထႅင်ႈ ၽၢႆႇတၢင်းမိူင်းဝၼ်းတူၵ်း ၵဵဝ်ႇလူၺ်ႈလွင်ႈႁပ်ႉၶၢမ်ႇလွင်ႈလွတ်ႈၽေး လွင်ႈမၼ်ႈၼိမ်သဝ်းရတ်ႉသျႃးၼၼ်ႉၼႆယဝ်ႉ။ ၼႂ်းဝၼ်းထီႉ 7 လိူၼ်ၾႅပ်ႇဝႃႇရီႇ ပီ 2022 ၼႆႉၵူၺ်း ၼင်ႇၵဝ်ႇ ၸွမ်ၸိုင်ႈၵျူဝ်းပၢႆႇတႅၼ်ႇလႄႈ ၸွမ်ၽွင်းလူင်ၵေႃႉမႂ်ႇ ၵျႃႇမၼီႇ ဢေႃးလၢပ်ႉ သျွတ်ႉ ထူပ်းၵၼ်တီႈႁိူၼ်းႁေႃၶဝ် လႆႈဢုပ်ႇဢူဝ်းၵၼ် ၵဵဝ်ႇလူၺ်ႈလွင်ႈႁႃတၢင်းဢွၵ်ႇၸွမ်းငၢဝ်းလၢႆး လွင်ႈသုၵ်ႉယုင်ႈ လွင်ႈၼႂ်းၵႄႈၵၢင်ရတ်ႉသျႃးလႄႈ ယူႇၶရဵၼ်း ဢိၵ်ႇတင်းၸုမ်းၼႃႇတူဝ်ႇ ဝၢႆးသေ ဢမေႇရိၵၢၼ်ႇသူင်ႇသိုၵ်းၵႂႃႇတၢင်းယူးရူပ်ႉပွတ်းဝၼ်းဢွၵ်ႇလႄႈ ပၼ်လွင်ႈၸွႆႈထႅမ်ၶိူင်ႈၵွင်ႈၵၢင်ႇ တီႈယူႇၶရဵၼ်းၼၼ်ႉယဝ်ႉ။ ၸွမ်းလူၺ်ႈၵျႃႇမၼီႇ ပဵၼ်ၽူႈၶဝ်ႈၸုမ်းၼႃႇတူဝ်ႇၼႆလႄႈ လႆႈထဵင်ၶိုၼ်းလွင်ႈသူင်ႇႁႅင်းၶိူင်ႈၵွင်ႈၵၢင်ႇပၼ်တီႈယူႇၶရဵၼ်း လူၺ်ႈလွင်ႈတၢင်းဝႃႈ သၢၼ်ၶတ်းၵၼ်တင်းပေႃႇလသီႇၵျႃႇမၼီႇ ဢၼ်ဝႃႈတေဢမ်ႇသူင်ႇႁႅင်းၶိူင်ႈၵွင်ႈၵၢင်ႇၵႂႃႇၼႂ်းပိုၼ်ႉတီႈဢၼ်မီးလွင်ႈသုၵ်ႉယုင်ႈဝႆႉၼၼ်ႉၼႆယဝ်ႉ။ ၸိူင်ႉႁိုဝ်ၵေႃႈလီ လွင်ႈလႆႈဢုပ်ႇဢူဝ်းၵၼ်ပွၵ်ႈၼႆႉ တင်းသွင်ၽၢႆႇလႆႈဢုပ်ႇဢူဝ်းၵၼ် ၵဵဝ်ႇလူၺ်ႈလွင်ႈႁူမ်ႈမိုဝ်းၵၼ်လၢႆလၢႆလွင်ႈ ဢိၵ်ႇလွင်ႈတၢင်းႁူမ်ႈမိုဝ်းၵၼ်ၵႅတ်ႇၶႄ လွင်ႈဢၼ်ရတ်ႉသျႃးၶဝ်ႈမႃးပူၼ်ႉပႅၼ်ၼႂ်းယူးရူပ်ႉၸိူဝ်းၼႆႉယဝ်ႉ။ ရတ်ႉသျႃးသူင်ႇသိုၵ်းဢမ်ႇယွမ်း 100,000 ၵေႃႉ ၵႂႃႇတူင်ႉၼိုင်ယူႇတီႈလႅၼ်လိၼ်ဢၼ်တိတ်းၸပ်းယူႇၶရဵၼ်းသေ ၽၢႆႇတၢင်းမိူင်းဝၼ်းတူၵ်းၵေႃႈယုမ်ႇဝႃႈ ၸွမ်ၸိုင်ႈပူႇတိၼ်ႇၼၼ်ႉ တေၸၢင်ႈသူင်ႇသိုၵ်းၶဝ်ႈတိုၵ်းယူႇၶရဵၼ်းလႆႈတႃႇသေႇၼႆယဝ်ႉ။ ၽၢႆႇတၢင်းဢမေႇရိၵၢၼ်ႇ ၾရၢင်ႇသဵတ်ႈ ၸုမ်းဢူၺ်းလီၼႃႇတူဝ်ႇ ဢွၼ်ၵၼ်ထဵင်ၶိုၼ်းၶေႃႈတုၵ်းယွၼ်းရတ်ႉသျႃး ဢၼ်ဢမ်ႇၶႂ်ႈယူႇၶရဵၼ်းၶဝ်ႈႁူမ်ႈၸွမ်းၸုမ်းၼႃႇတူဝ်ႇၼႆယဝ်ႉ။ သီႇၸိၼ်ႇၽိင်ႇ ဢဝ်တိုဝ်ႉတၢင်းပၢင်ၵႄႈၶဵင်ႇလဵၼ်ႈႁႅင်းၶဝ်ႈၵတ်းသေ တိူဝ်းလွင်ႈၸမ်ၸႂ်တင်းၽူႈဢွၼ်ႁူဝ်လၢႆၸိုင်ႈမိူင်း။ ၸွမ်ၸိုင်ႈမိူင်းၶႄႇ သီႇၸိၼ်ႇၽိင်ႇ ဢဝ်တိုဝ်ႉတၢင်းပဵၼ်ၽူႈဢွၼ်ႁူဝ် ၸတ်းႁဵတ်းပၢင်ၵႄႈၶဵင်ႇလဵၼ်ႈႁႅင်းၶဝ်ႈၵတ်းၼႆသေ တိူဝ်းလွင်ႈၸမ်ၸႂ်ၵၼ်တင်းၽူႈဢွၼ်ႁူဝ်လၢႆလၢႆၸိုင်ႈမိူင်း မိူဝ်ႈၽွင်းမီးလွင်ႈၶဵင်ႈၶႅင်ၵၼ်တင်းမိူင်းဝၼ်းတူၵ်းယူႇ လူၺ်ႈၶေႃႈၵၢဝ်ႇၼႄဝႃႈ ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းၼႆၼၼ်ႉယဝ်ႉ။ တႄႇၸဵမ်မိူဝ်ႈဝၼ်းထီႉ 4 လိူၼ်ၾႅပ်ႇဝႃႇရီႇ ပီ 2022 ဝၼ်းပိုတ်ႇပၢင်ၵႄႈၶဵင်ႇလဵၼ်ႈႁႅင်းၶဝ်ႈၵတ်း ပေႇၵျိၼ်း ဝိၼ်ႇတိူဝ်ႇ ဢူဝ်ႇလႅမ်ႇပိၵ်ႉၼႆႉ လႆႈႁူပ်ႉဢုပ်ႇဢူဝ်းၵၼ်တင်းၸွမ်ၸိုင်ႈ ဝလႃႇတီႇမီႇယႃႇ ပူႇတိၼ်ႇ ပဵၼ်ၵေႃႉဢွၼ်တၢင်းသုတ်းလႄႈ ႁူပ်ႉထူပ်းပႃးထႅင်ႈ ၽူႈဢွၼ်ႁူဝ်ၸိုင်ႈမိူင်းပူဝ်ႇလႅၼ်ႇ ပႃႇၵီႇသတၢၼ်ႇ ၵႃႇတႃႇ ဢႃႇၵျႅၼ်ႇတီးၼႃးသေ လႆႈဢုပ်ႇဢူဝ်းၵၼ်ၵႂႃႇလၢႆလၢႆလွင်ႈ ႁူမ်ႈပႃးလွင်ႈႁူမ်ႈမိုဝ်းၵၼ် ၼႂ်းၵၢၼ်ပၢႆးမၢၵ်ႈမီးလႄႈ တႃႇႁႄႉၵင်ႈလွင်ႈၽႄႈလၢမ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ၼႆယဝ်ႉ။ ၽူႈဢွၼ်ႁူဝ်ၸိုင်ႈမိူင်း ဢၼ်လႆႈၶဝ်ႈႁူမ်ႈၸွမ်းပၢင်ၵႄႈၶဵင်ႇလဵၼ်ႈႁႅင်းၶဝ်ႈၵတ်း တီႈပေႇၵျိၼ်းၼႆႉ တေမီးယူႇမွၵ်ႈ 30 ၵေႃႉသေတႃႉ ၽၢႆႇတၢင်းဢမေႇရိၵၢၼ်ႇလႄႈ မိူင်းဝၼ်းတူၵ်းလၢႆလၢႆၸိုင်ႈမိူင်း သမ်ႉလႆႈၶွမ်ႈတေႃႇပၢင်ၵႄႈၶဵင်ႇလဵၼ်ႈႁႅင်းပွၵ်ႈၼႆႉ လူၺ်ႈဢမ်ႇလႆႈသူင်ႇၽူႈမီးပုၼ်ႈၽွၼ်း ၽၢႆႇလူင်ပွင်ၸိုင်ႈ ၶဝ်ႈႁူမ်ႈၸွမ်း ဢၼ်မီးၶေႃႈၸီႉၼႄဝႃႈ ၶႄႇပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းၸၢဝ်းၶိူဝ်းမုသလိမ်ႇ ၼႂ်းပိုၼ်ႉတီႈသိၼ်ႇၵျၢင်း ဢူၺ်ႇၵူႇ ဢၼ်ၶႄႇၶဝ်ထဵင်ၶိုၼ်းယူႇတႃႇသေႇၼၼ်ႉယဝ်ႉ။ လိူဝ်သေၼႂ်းပိုၼ်ႉတီႈသိၼ်ႇၵျၢင်းယဝ်ႉ ဢမေႇရိၵၢၼ်ႇလႄႈၶႄႇ ယင်းမီးလွင်ႈၶဵင်ႈၶႅင်ၸူးၵၼ်ထႅင်ႈယူႇလၢႆလၢႆလွင်ႈ မိူၼ်ၼင်ႇ ပၢင်ႇလၢႆႇၶႄႇပွတ်းၸၢၼ်းလႄႈ လွင်ႈၵၢၼ်ၵႃႉၶၢႆပၢႆးမၢၵ်ႈမီးၸိူဝ်းၼႆႉ။ မိူဝ်ႈဝၼ်းထီႉ 5 လိူၼ်ၾႅပ်ႇဝႃႇရီႇ ပီ 2022 ဢႅၼ်ႇထူဝ်ႇၼီႇဢူဝ်ႇ ၵူႇတႃႇရႅတ်ႉ ၽူႈၼမ်းၼႂ်းလူင်ၸၢတ်ႈၸိုင်ႈလုမ်ႈၾႃႉ လႆႈႁူပ်ႉထူပ်းၵၼ်တင်းၸွမ်ၸိုင်ႈ သီႇၸိၼ်ႇၽိင်ႇၼၼ်ႉ တုၵ်းယွၼ်းႁႂ်ႈမီးလွင်ႈႁူမ်ႈမိုဝ်းၵၼ်တင်းလူင်ပွင်ၸိုင်ႈၶႄႇလႄႈ ႁႂ်ႈၸုမ်းသုၼ်ႇလႆႈသုၼ်ႇပဵၼ်ၵူၼ်းၸၢတ်ႈၸိုင်ႈလုမ်ႈၾႃႉ မႃးၼႂ်းမိူင်းၶႄႇၼၼ်ႉလႆႈသေ ႁပ်ႉႁူႉၶေႃႈမုၼ်းဢၼ်လီယုမ်ႇယမ် ႁူမ်ႈပႃးၵၢၼ်လူင်းပိုၼ်ႉတီႈၼႂ်းသိၼ်ႇၵျၢင်း တႃႇႁူႉၸွမ်းငဝ်းလၢႆးလႆႈၼႆယူႇယဝ်ႉ။ ပၢင်တိုၵ်းၼႂ်းၸႄႈဝဵင်းလွႆၵေႃႇ ၽၢႆႇၶွင်ႇသီႇသိုၵ်းမၢၼ်ႈ လူႉတၢႆဢမ်ႇယွမ်းၵဝ်ႇၵေႃႉ။ မိူဝ်ႈဝၼ်းထီႉ 7 လိူၼ်ၾႅပ်ႇဝႃႇရီႇ ပီ 2022 ယၢမ်းၵၢင်ၼႂ် 5 မူင်းၼၼ်ႉ ၸုမ်းၵႅတ်ႇၶႄၸိူဝ်ႉၸၢတ်ႈယၢင်းလႅင် KNDF တပ်ႉပႂ်ႉလိၼ် မၢႆ 1 မၢႆ 2 မၢႆ 3 မၢႆ 11 တင်းၸုမ်း PDF ၽၢႆၶုၼ် ႁူမ်ႈၵၼ်သေ ၶဝ်ႈတိုၵ်းၶွင်ႇသီႇသိုၵ်းမၢၼ်ႈလႄႈ လႆႈပဵၼ်ပၢင်တိုၵ်းၵၼ် ၽၢႆႇဢွၵ်ႇၸႄႈဝဵင်းလွႆၵေႃႇ မိူင်းယၢင်းလႅင်သေ ၽၢႆႇၶွင်ႇသီႇသိုၵ်းမၢၼ်ႈ လႆႈလူႉတၢႆဢမ်ႇယွမ်းၵဝ်ႇၵေႃႉ ဝႃႈၼႆ။ မိူဝ်ႈလိူၼ်ၾႅပ်ႇဝႃႇရီႇ 4 ဝၼ်းၼၼ်ႉၵေႃႈ ၽၢႆႇၶွင်ႇသီႇသိုၵ်းမၢၼ်ႈၶဝ် ထူဝ်းသၢႆသိုၵ်းၶဝ်ႈမႃးတၢင်းႁိမ်းဝၢၼ်ႈ ယၢၼ်းသႃႇယႃႇ ၸႄႈဝဵင်းလွႆၵေႃႇသေ လႆႈပဵၼ်ပၢင်တိုၵ်းၵၼ်တင်းၸုမ်းသိုၵ်း KA ၸုမ်းသိုၵ်း KNDF ယၢမ်းဝၢႆးဝၼ်း 2 မူင်းၼၼ်ႉယူႇ။ သိုၵ်းယၢင်းလႅင် ၶိုၼ်ႈလေႃႇတိုၵ်းသိုၵ်းမၢၼ်ႈ ဢၼ်ဢဝ်တီႈယူႇဝႆႉၼိူဝ်လွႆ ႁိမ်းဝၢၼ်ႈထီႇရီႇၼၼ်ႉသေ ၽၢႆႇၶွင်ႇသီႇသိုၵ်းမၢၼ်ႈ လူႉတၢႆၸဵတ်းၵေႃႉ မၢတ်ႇၸဵပ်းတင်းၼမ် ဝႃႈၼႆ။ ၵူၼ်းၼႂ်းၸုမ်း KNDF ၵေႃႉၼိုင်ႈလၢတ်ႈဝႃႈ ၼႂ်းၸႄႈဝဵင်းတီႇမေႃးသူဝ်ႇတႄႉ ဢမ်ႇမီးပၢင်တိုၵ်းသေတႃႉ ပေႃးထိုင်ၵၢင်ၶမ်ႈ 9 မူင်း တေႃႇထိုင် 11 မူင်းမႃးၼႆ ၽၢႆႇၶွင်ႇသီႇသိုၵ်းမၢၼ်ႈၶဝ် ဢဝ်ႁိူဝ်းမိၼ်ၸႅတ်ႉမႃးလဵပ်ႈတူၺ်းယူႇတႃႇသေႇ။ တူၺ်းၶဝ်တေလႅပ်ႈၸႂ်ႉႁိူဝ်းမိၼ်သေ ႁႃတူၺ်းတပ်ႉႁဝ်းယူႇ။ မိူဝ်ႈပူၼ်ႉမႃး 2 ဝၼ်းၼၼ်ႉၵေႃႈ ၽၢႆႇသိုၵ်းမၢၼ်ႈၶဝ် ၸႂ်ႉႁိူဝ်းမိၼ်သေ ပွႆႇမၢၵ်ႇသႂ်ႇၵဵတ်ႉႁဝ်းယူႇ ဝႃႈၼႆ။ မိူဝ်ႈၼႂ်းလိူၼ်ၸၼ်ႇၼဝႃႇရီႇမႃး ပူၼ်ႉမႃးၼႆႉ သွင်ၽၢႆႇၵမ်းၵမ်း လႆႈပဵၼ်ပၢင်တိုၵ်းၵၼ်သေ ပၢင်တိုၵ်းၽႄႈလၢမ်းထိုင်တီႈၼႂ်းဝဵင်းလွႆၵေႃႇသေ ၽၢႆႇၶွင်ႇသီႇသိုၵ်းမၢၼ်ႈၶဝ် ပေႃးလႆႈဢဝ်ႁိူဝ်းမိၼ်တိုၵ်းၸွႆႈပႃးၵွၼ်ႇ ဝႃႈၼႆ။ ယွၼ်ႉၶွင်ႇသီႇသိုၵ်းမၢၼ်ႈၶဝ် ဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇၼႂ်းဝဵင်းလွႆၵေႃႇလႄႈ ႁဵတ်းႁႂ်ႈၵူၼ်းမိူင်းၼပ်ႉဢၢၼ်ႇႁူဝ်မိုၼ်ႇ လႆႈပၢႆႈၽေးဝႆႉ။ တေႃႇထိုင်ယၢမ်းလဵဝ်ၵေႃႈ ၼႂ်းၸႄႈဝဵင်းလွႆၵေႃႇၼႆႉ တိုၵ်ႉသိုပ်ႇပဵၼ်ပၢင်တိုၵ်းယူႇပဵၼ်တီႈ ဝႃႈၼႆ။ ၽၢႆႇၸုမ်းတူင်ႇဝူင်းၵူၼ်းမိူင်းယၢင်းလႅင် ၵေႃႉၼိုင်ႈလၢတ်ႈၼႄဝႃႈ ဝၢႆးသေၶွင်ႇသီႇသိုၵ်းမၢၼ်ႈၶဝ် ယိုတ်းသိမ်းဢႃႇၼႃႇၸိုင်ႈမိူင်းမႃး ၶဝ်ႈတင်း 1 ပီၼႆႉ ၵူၼ်းၼႂ်းမိူင်းယၢင်းလႅင် လႆႈလူႉတၢႆဢမ်ႇယွမ်း 212 ၵေႃႉ၊ လင်ႁိူၼ်းၵူၼ်းလႆႈလူႉၵွႆၵႂႃႇ 492 လင် ဝႃႈၼႆ။ ၵဵဝ်ႇလူၺ်ႈလွင်ႈပဵၼ်ပၢင်တိုၵ်းၵၼ် ၽၢႆႇဢွၵ်ႇဝဵင်းလွႆၵေႃႇ မိူဝ်ႈဝႃးၼႆႉ ၽၢႆႇၶွင်ႇသီႇသိုၵ်းမၢၼ်ႈၶဝ်တႄႉ ဢမ်ႇလႆႈဢွၵ်ႇၶၢဝ်ႇဝႆႉၸိူင်ႉႁိုဝ် ဝႃႈၼႆ။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈပီႈၼွင်ႉၼွင်ႉ ၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈဢေႃႈ။ လိုၼ်းသုတ်းၼႆႉ ၼင်ႇႁိုဝ်ပီႈၼွင်ႉႁဝ်းၶဝ် တေဢမ်ႇလုတ်ႈႁၢမ်းၶၢဝ်ႇငၢဝ်း ၶိုၵ်ႉတွၼ်းၶၢဝ်ႇငၢဝ်းတူဝ်ႈမိူင်းႁဝ်းၶႃႈ တီႈၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႃႈၼၼ်ႉ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ဝႆႉပၼ်ၶွင်ႉယူႇထုပ်ႉႁဝ်းၶႃႈ သီလိူၼ်မူၼ်းၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်ႁႅင်းၸႂ်ယႂ်ႇၼမ်သေၵမ်းၶႃႈ။ လိုၼ်းသုတ်း ယွၼ်းသူးပၼ်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈ ႁႂ်ႈယူႇလီၵိၼ်ဝၢၼ်ၵတ်းယဵၼ် လၢတ်ႈသေတင်းၽေးၶဵၼ်သိုၵ်းသိူဝ် လႄႈ ၽေးၶဵၼ်တၢင်းပဵၼ်ၶူဝ်ႇဝိတ်ႉ 19 ၼႆႉၵၼ် ၵူႈၵေႃႉၵူႈၵူၼ်း ၵူႈၸဝ်ႈၵူႈၵေႃႉသေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။